ၶႃႈ ၵိၼ်ႁၢင်ႈၼႃႇ။ တႃမူတ်းတူၺ်းၼႃႇ ၵိၼ်ႁၢင်ႈၼႃႇ။ ပီႈပေႃႈၵႃႉ ထႃႈသူမ်မုတ်ႉဝႃႈ ႁဝ်းထုၵ်ႇႁူၺ် 10 လၢၼ်ႉၼႆႉ ပီႈပေႃႈၵႃႉ တေဢဝ်မွၵ်ႈလၢႆဝၢတ်ႇၼႆႉ။ ဢဝ်လၢၼ်ႉၼႆႉပေႃးဝႃႈ။ မၼ်းတီႈလႂ်လႃႇ ႁႃး ပီႈၼွင်ႉၵၼ်တႄႉတႄႉၼႃႇ ပီႈပေႃႈၵႃႉ။ ၶႃႈဝႃႈတႄႉ ဢဝ်ၵႂႃႇ 3 လၢၼ်ႉၼႃႇ။ ႁႃး ၸႂ်ႈတႄႉဢႃႈၼႆႉ။ တႄႉၵႃႈ ဢမ်ႇပေႃးၼၼ်ၼႃႇ ၶႃႈတေသိုဝ်ႉလူတ်ႉယူၼ်ႉပၼ် ပီႈပေႃႈၵႃႉထႅင်ႈၵမ်းၼႆႉ။ ပီႈပေႃႈၵႃႉ ၶႂ်ႈလႆႈလူတ်ႉလုၼ်ႈႁင်ဢႃႈ လူတ်ႉပႅၼ်ႉၼႆႉ မၼ်းဝၢင်းၼႆႉ။ ဢိူဝ်ႈ ဢဝ်ဝဵၼ်ႉဝၢင်းၵေႃႈလႆႈ ဝဵၼ်ႉဝဵၼ်ႉဝၢင်း။ ၶႃႈဝႃႈတေသိုဝ်ႉလူတ်ႉယဝ်ႉၵေႃႈ ၶႃႈတေသိုဝ်ႉပၼ်ႁိူၼ်းထႅင်ႈလင်ဢႃႈ လင်မွၵ်ႈၼႃႈလႄႈ လင်ယႂ်ႇယႂ်ႇလႄႈ ႁႂ်ႈမီးသႃႇဝၢႆးၼမ်ႉၸွမ်းဢႃႈ။ ဢဝ်ဢီႈမွၵ်ႈ လင်မွၵ်ႈ 5 လၢၼ်ႉၼႃႇ 5 လၢၼ်ႉၼႆႉ တွင်းလီ ပီႈပေႃႈၵႃႉဝႃႈၼႆႉ။ ႁိူဝ်ႉ တီႈဢၼ်ပၼ်တႄႉၼႆႉမႃး။ တႄႉၵႂႃႇ တီႈလိၼ်လူး ပီႈပေႃႈၵႃႉဢမ်ႇၶႂ်ႈလႆႈ ႁၼ်ပီႈပေႃႈၵႃႉဝႃႈ ၶႂ်ႈလဵင်ႉၵႆႇၸွမ်းၼႆၸႃႉ။ ဢိူဝ်ႈ ၶႂ်ႈလႆႈ ဢိူဝ်ႈ တီႈလိၼ်ၵႃႈၼႃႇ မူႇဝႃႈ။ ပေႃးၼၼ်ၵေႃႈ ဢဝ်ၵႂႃႇ 10 ႁႆႈလႄႈ 10 ႁႆႈလႄႈ လဵင်ႉၵႆႇဝႆႉၼႃႇ။ တွင်းပေႃးဝႃႈ ပေႃးၶႂ်ႈလဵင်ႉမူ လဵင်ႉမႃ လဵင်ႉမႅဝ်းၵေႃႈ ႁဝ်းၵႂႃႇသိုဝ်ႉထႅင်ႈၵေႃႈလႆႈ။ ပေႃးတီႈမၼ်းၵႂၢင်ႈၼႆ မၼ်းတေလႆႈလႅၼ်ႈလႄႇဢိတ်းၼႃႇ။ တွင်းလီ ပီႈပေႃႈၵႃႉဝႃႈ။ ဢိူဝ်ႈ မၼ်းၵေႃႈလီၵူၺ်း မိူဝ်ႈဝႃး။ ယဝ်ႉၵေႃႈ ပေႃးပီႈၶႂ်ႈလႄႇထႅင်ႈၼႃႇ ၶႃႈတေပၼ်ထႅင်ႈလၢၼ်ႉၼႃႇ။ ဝႃႈထလူင်းထလေး ၽူးၶူင်းၽူးၶဝ် ဝႃႈၼၼ် တၢင်ႇပရထဵတ်ႈၸိူဝ်းၼၼ်ႉၼႃႇ ၶႃႈတေၸၢႆႇမၼ်းမူတ်းၵႃႈ။ ဝႃႈၵႃႈၵိၼ် ၵႃႈယူႇ ၵႃႈလႄႇထႅင်ႈ ၸၢႆႇမၼ်းမူတ်းဢႃႈ။ တွင်းလီ ပီႈပေႃႈၵႃႉဝႃႈ။ လီၵႃႈ ၼွင်ႉဢၼ်ၼႆႉတႄႉ ႁူဝ်ႁၵ်ႉပီႈဢၢႆႈၼႃႇ တႄႉလူင်မူတ်း။ ဢိူဝ်ႈ ႁဝ်းပဵၼ်ပီႈၼွင်ႉၵၼ် ၵေႃႈတွင်ႈလူဝ်ႇမေႃႁၵ်ႉၵၼ်ႁႂ်ႈၼႆၵေႃႈ။ ၵူၺ်းၵႃႈ မိူဝ်ႈၼႆႉ ၶႃႈတေလႆႈၵိၼ်ၵျေႃႇၸွမ်းတႆးၵေႃႉၶႃႈၼႆႉ။ ၶႂ်ႈယွၼ်းႁိမ် 200 ၼွင်ႉလႄႈ ပီႈပေႃႈၵႃႉ။ ႁႃး။ ၸၢင်ႈလႅၼ်ႈမႃး တွင်းတီႈယုမ်ႇဝႃႈၼႆမႃး။ တင်းၼိူဝ်ႉတင်းတူဝ် လဵဝ်ဝႃႈ ငိုၼ်းဢဝ်ၼႆၵေႃႈ ဢမ်ႇႁၼ်ဢဝ်လႃႈ။ မီးၼႆ ဢၢႆႈတင်းတူဝ်ၸႂ်။ ပၼ်ၶႃႈမူတ်းယဝ်ႉၼႆ။ ဢိူဝ်ႈ ပၼ်မူတ်းၼၼ်ႉလႃႈ ဢဝ်ၵႂႃႇလႃႈ။ တႄႉၼႃႇ လၢတ်ႈတႄႉဢဝ်ၼႃႇ။ ဢိူဝ်ႈ။ ဢမ်ႇပိၼ်ႇၸႂ်ဢဝ်ၼႃႇ။ ၼႄႉၼွၼ်း။ ပေႃးၼၼ်ၵေႃႈ ၸူမ်းဢဝ် ပီႈပေႃႈၵႃႉ။ ပေႃးၼၼ် ပေႃးၶႃႈထုၵ်ႇႁူၺ် 10 လၢၼ်ႉၼႆ ၶႃႈလၢၼ်ႉၼႆႉ ပေႃးပၼ်ပီႈပေႃႈၵႃႉမူတ်းယဝ်ႉၼၼ်ႉ။ ႁႃး မႂ်းပဵၼ်ၵူၼ်းၸႂ်လီ ပေႃးထၢၼ်ႇၼၼ်ႉလႃႇယုမ်ႉ။ သုတ်းယွတ်ႈ ဢၢႆႈ။ ပေႃးၼၼ်ၵေႃႈ ၶႃႈတေၵႂႃႇတၢင်းၼႃႇ။ ၶႂ်ႈၵိၼ်သင်လႄႈ ၵမ်းတေသိုဝ်ႉမႃးပၼ်။ ပႆႇဢၢင်ႈ ဢၢႆႈ ၵႂႃႇလႃႈ ဢဝ်ၵႂႃႇလႃႈ။ မၼ်းၵေႃႈၵႂႃႇဢႃႈ။ ဢိူဝ်ႈ 9 လၢၼ်ႉၼႃႇ ပီႈပေႃႈၵႃႉ 9 လၢၼ်ႉ ၶႃႈလၢၼ်ႉလဵဝ်ဢႃႈ ဝႃႈဢဝ်ၵႂႃႇမူတ်းလႃႈ။ ၵဝ်တႄႉ သပၢႆးၸႂ်ဝႃႈ ၵမ်းၼႆႉတႄႉ ၼွင်ႉၸၢႆးဢၼ်ၼႆႉတႄႉ ၵျႃႉတႄႉႁႄႉ။ ၵမ်းၼႆႉတႄႉ ပူၼ်ႉတၢင်းယၢၵ်ႈတၢင်းၽၢၼ်ဢဝ်ၵႂႃႇ။ ပီႈပေႃႈၵႃႉၼႆႉ မၼ်းတွၵ်ႇငၢႆႈဝႆႉၵႂႃႇဢေႈ။ ယွၼ်း 200 မၼ်းပၼ်ပဵၼ်ၽၼ်း သတုဝႃႈ ၵူၼ်းၶႂ်ႈလူၺ်ႈတၢင်းလၢတ်ႈၼေႃႈ။ ဢဝ်ဝႃႈတႄႉ မိူဝ်ႈၽုၵ်ႈၼႆႉၵေႃႈ တေၽိူမ်ႉႁူၺ်ပၼ်ၼႆ 20 လၢၼ်ႉမႃး ႁိုဝ် လႆႈ 2000။